တီႈမိတ်ႈၸၢႆးၸွင်ႇ ၶႅၵ်ႇၽွင်ႈၼႂ်းၶႂၢင် ပွႆႇပၼ်ၶႃႈၸႃႉလႄႈ။ တီႈလႂ်လီၽိူမ်ႉ တီႈလႂ်လီထွတ်ႇ ပေႃးဝႃႈထၢၼ်ႇၸွတ်ႇမူတ်းသဵင်ႈယဝ်ႉၼႆၵေႃႈ ၶိုၼ်းၸီႉၼမ် သင်ႇပၼ်ၶႃႈႁဝ်းမႄႈ။ တူဝ်ၶႃႈလၢၼ်ႇသလေး ဢၢင်ႈတႄႉၶဝ်ႈၸွမ်း ႁွမ်လၢႆးလွင်ႈပၢႆး ဝူၼ်ႉၵူၼ်းၽူႈတွင်းၶၢဝ်ႇ တင်းသဵင်ႈတင်းၼမ်ယူႇဢေႃႈ ယူႇဢေႃႈၼေႃႈ။ သဵင်ပတိသင်ႇၶႃႇၽၵ်းၵႃႇ ၵူႈၼုမ်ႇထဝ်ႈ ၵူႈၸဝ်ႈၸၢႆးလႄႈယိင်း ႁႂ်ႈတိင်ႇလွတ်ႈၽေးဢၼ်ႇတရႄႇ ပေၶဝ်ႈၸူးသမ်ႉ။ ယၢမ်းၼႆႉ တူဝ်ၶႃႈလၢၼ်ႇၸလေး ၸွႆႈမႄးတႆႈတႅၼ်း ဝႆႈသႃႇသူးတွင်း တိူင်ႇပၼ်ၵူႈၵူၼ်းၵူၼ်း။ မိူဝ်ႈၵႂႃႇမိူဝ်ႈယူႇ မိူဝ်ႈၼင်ႈမိူဝ်ႈၼွၼ်း ၶႅမ်ႉတွၼ်ႈ ယႂ်ႇၸႂ်သိုၼ်ႈသိူဝ်းလူၼ်ႉ။ ၵူၼ်းၼႃႈၵူႈသၢႆသိူဝ်ၶိူဝ်းၸၢတ်ႈ တူဝ်ၶႃႈလၢၼ်ႇၸလေး ၶႂ်ႈယွၼ်းလၢတ်ႈၵႂၢမ်း ၶွပ်ႈၶုၼ်ဢႃႇၵုင်ႇ လုင်းၼႃႈဢႃႇပႃႈၼၢႆး ၼွင်ႉယိင်းၼွင်ႉၸၢႆး ၶဝ်ၼႆႉဢေႃႈ ၼႆႉဢေႃႈၼေႃႈ။ ၵႂၢမ်းယွင်ႈၶုၼ်တဵၼ်း သထေးႁိူၼ်းၶမ်း ဢၼ်ဝႃႈၼၼ်ႉ မီးၸိူင်ႉၼႆၶႃႈဢေႃႈ။ သင်ဝႃႈယၢမ်းလႂ် တေႃႇသၵ်းၵမ်း လွင်ႈဝႃႈတဵၼ်းလူင် သထေးႁိူၼ်းၶမ်း ၽွင်းယၢမ်းမိူဝ်ႈႁဝ်းလႆႈမိူဝ်းႁပ်ႉပူႇၸေႃႇ မီးတွၼ်ႈၽွၼ်းလီ။ ၸဵမ်လဵၵ်ႉတေႃႇယႂ်ႇ မႂ်ႇၵဝ်ႇထဝ်ႈၼုမ်ႇ ၸုမ်းမူႇၵေႃႈ ၸၢႆးလႄႈယိင်း ၸၢင်ႈတိင်ႇဢွၵ်ႇယၢၼ် လွတ်ႈတၢင်းသၽေးၶီႈ။ လႄႈတႄႉ ၽႂ်ၵေႃႈ ပေႃးလႆႈမႃး ႁပ်ႉဢဝ်လႅမ်တဵၼ်းယဝ်ႉ မိူဝ်းတႂ်ႈတၢင်းမႆႈယၢၼ် ၵၢတ်ႇၵၢင် လွင်ႈတၢင်း ဢၼ်ႇတရႄႇ ၽေးၸႃႉသႅၼ်မဵဝ်း။ သၢမ်လွႆတၢင်းၵႃႈၶေႃးၵုၼ်ႇ မီးသုၼ်ႇလပ်ႉဢၽႆးၵႂၢင်ႈ တၢင်းမၢၵ်ႈမီးပိတ်ႉၸီႇၵေႃႈ ၸဵဝ်းသုင် တဵမ်ထူၼ်ႈတွၼ်ႈတူဝ်။ ၶေႃးၶိူင်ႈ ပိူင်လွင်ႈၶဝ်ႈလွင်ႈငိုၼ်း ႁူႉတိုၼ်းဝႃႈ ႁႃငၢႆႈ ၸၢႆးလႄႈယိင်း ပိူၼ်ႈမီးမဵတ်ႉတႃႇယႂ်ႇ ၸႂ်ႁၵ်ႉၸွမ်း ၸွႆႈၸွမ်းထႅမ်ၼႆၼၼ်ႉယဝ်ႉ။ ယွၼ်ႉဝႃႈ တေႇသႃႇႁုင်ႇ မုၼ်ၵုင်ႇတဵၼ်း တီႈပႃးထွင်ႇတႆး ၸင်ႇလႆႈမီးၸၼ်ႉတၢၼ်း ထၢၼ်ႈၵူၼ်းပူၼ်ႉတွၼ်း ယႂ်ႇတၢင်းႁူႉလၵ်းလႅမ်။ ယၢမ်းၸွႆႈပႃး ၼႃႈၵၢၼ်ၼႃႈငၢၼ်း ၸၼ်ႉၶၼ် ပႃႇရမီႇလီၶိုၼ်ႈတူဝ်တွၼ်း။ ၸင်ႇဝႃႈ ၵူၼ်းၵေႃႈႁၵ်ႉၼႃႇ ၽီၵေႃႈမဵတ်ႉတႃႇ ယွၼ်ႉဝႃႈ တေၸႃႇတဵၼ်း လိတ်ႉတီႈၵႆႉထွင်ႇတႆႈ ၸင်ႇလႆႈမီးၸူးၶိုၼ်း လပ်းငိုၼ်းလိူင် ၽႂ်ၵေႃႈၵႂၢမ်းမႃးဝွၼ်း။ တွၼ်ႈၼႃႈတႄႉ တွၼ်ႈတႄႉ တဵမ်မိူဝ်ႈၼင်ႈ မိူဝ်ႈၵိၼ် မိူဝ်ႈၸုၵ်း မိူဝ်ႈလုၵ်ႉ မိူဝ်ႈၼွၼ်း ပုၼ်ႈၽွၼ်း ပႃႇရမီႇ တဵၼ်းသွႆးသွမ်းပၼ် လီၸႃႉတွၼ်းၵူႈမဵဝ်း ဢၼ်ၼႆႉၼေႃႈ။ ယွၼ်ႉလႆႈတူဝ်ၶႃႈၸလေးပၢၼ်ၵဝ်ႇ ယွၼ်ႉလႆႈၶုပ်ႉၶဝ်ႇၽိတ်ႈမွၵ်ႇ လၢတ်ႈဢွၵ်ႇႁွင်ႉသူင်ႇ ၶေႃႈၵႂၢမ်းမဵတ်ႉတႃႇၽၢၵ်ႇဝၢင်း ယိၼ်းၸူးပၼ်ၼႆၼေႃႈ။ ႁၼ်ၼႃႈႁူႉၸွမ်း လွင်ႈတၢင်းၼမ်ႉမျၢတ်ႈၼမ်ႉတွၼ်း ပုၼ်ႈၽွၼ်းလွင်ႈတဵၼ်း ၽုင်ၸွမ်းမႃးတင်ႈႁိူၼ်းၼႃႈၶမ်း။ ပေႃးဝႃႈတႆးႁဝ်းသေၶႃႈ ၵႃႈပဵၼ်သပ်ႉပၽယႃႇ သပ်ႉပရေႃးၵႃႇ သပ်ႉပဢၼ်ႇတရႃႇယႃႇ ၶႂႃႇၵႆပိူင်ၵၢင် ၵူႈၼၢင်းၵူႈၸၢႆး မဝ်ႇထူပ်းမႅၼ်ႈသေယၢမ်း။ ၵႂၢမ်းမႃး ၶႃႈႁဝ်းၸဝ်ႈလုင်းသလေး ၶဝ်မီးၽၢင်ပၼ်သတိသတေႃး ပီႈလေႃႇၼွင်ႉၸႂ်လႆႈငိၼ်းထွမ်ႇ ၶႅၼ်းတေႃႈၵဵပ်းသွမ်ႇတွင်းဝႆႉမၼ်ႈ တိုၼ်းႁူႉတၵ်းလႆႈပဵင်းၸႂ်ယူႇၼႃႇ ယူႇၼႃႇ။ ပီႈၼွင်ႉႁဝ်းၶဝ် ၸႂ်လႆႈငိၼ်းဢဝ်ၵႂၢမ်းဝၢၼ် ၼႂ်းႁွင်ႈလၢႆးၵၢၼ် ၶႃႈႁဝ်းၸလေး ႁၢၼ်သႅၼ်ၽေးလွႆးတိင်ႇ ၸၢႆးယိင်းလႆႈသဝ်းမူၼ်ႈမၼ်ႈၵူၼ်းၼႃႇ။ ၽႂ်ၵေႃႈလႆႈၵေႃႈ ၶႅၼ်းတေႃႈ ၸိုင်ႁႂ်ႈပဵၼ်သထေး ပဵၼ်သီၶဝ်ငိုၼ်း ၶိုၼ်ႈတၼ်း ၸၼ်ႉတၼ်း ယႂ်ႇသုင်မႃး ၶႃႈသုင်မႃး။ ႁႂ်ႈဢၼ်မုၼ်ၵုင်ႇ ၽုင်ႁုင်ႇၵႃႇထႃႇ ဢႃႇၸရိယႃႇ ၸိူဝ်းၸဝ်ႈၵျၢင်ႉၽဵင်ႇၽဵင်ႇ ၸွမ်းၶေႃႈထမ်း ၵမ်ႈႁွင်ႈၸွႆႈႁႅင်း ပႃႇရမီႇလၢႆၸဝ်ႈၵူႈဝႃႈ။ မႃးၸွႆႈယႃႈ ၵျုၵ်ႉၸွႆႈမုၼ် ၸွႆႈသုၼ်းလႅမ်တဵၼ်း တႆႈၽႆးႁိူဝ်ႈလႅင်း မျွၵ်ႈႁႅင်း ၵျူဝ်ႇၸတႃႇ လီၵႂႃႇမိူဝ်းၼႃႈဝၼ်းတႃႇ လီၵႂႃႇမိူဝ်းၼႃႈဝၼ်းတႃႇၼႆဢေႃႈ ၼႆဢေႃႈ။ ၸဵမ်တီႈတွၼ်ႈတူဝ်ႁိူၼ်းယေး ၼၢင်းမႄႈႁူမ်ႈတင်း လုၵ်ႈလၢင်းလဵၵ်ႉတေႃႇယႂ်ႇ ၽႂ်ၵေႃႈမီးၶေႃႈၵႂၢမ်း ဢူၼ်ႈၵႂၢမ်းဢွၼ်ႇ ၸူမ်းလၵ်းၸူမ်းသႃႇ။ ပႃးႁူႉပေႃးလႅဝ်လႅင်တဵၼ်း သထေးတႆးမႄႈၵမ်ႈႁွင်ႇ ယွင်ႈၽုင်းၼႃႈဢပႃႇလုင်း တႆးသေသူႇတွင်းယဝ်ႉမၼ်း ၸင်ႇတေသၢင်ႈတူဝ်တွၼ်း။ ၶႃႈႁဝ်း ၸရေးပၢၼ်ၵဝ်ႇ ယွၼ်းလႆႈပိုၼ်ၽၢဝ်ႇ ပၼ်ၶၢဝ်ႇထိုင်ပွင်ႇ ပီႈၼွင်ႉၵူႈတီႈ မီးလွင်ႈလွၵ်း တႆးတဵၼ်းသထေး လႆႈၸီႉပေႉပဵင်း ၵူႈမိူၼ်ၶေႃႈသူယွၼ်း။ ႁေႃးၼႃႈပုၼ်ႈမုၼ်ႁဵၵ်ႈၽုင် ပူႁႅင်း ပၢၵ်ႇလႅင်းသီႇတၢင်း ၼၢင်းလႄႈၸၢႆး ၶိုၼ်ႈယႂ်ႇမႃး သႂ်ႇဢၢင်ႈဢၢၼ်း ၸိူင်ႉႁိုဝ်ၵေႃႈ ၸဵဝ်းပဵၼ် ယွၼ်းသူးတွင်းႁွင်ႉၵႂၢမ်းမႃးၽၢၵ်ႇ ပၼ်ပီႈလွၼ်ႉၼွင်ႉႁဝ်း ႁႂ်ႈသဝ်းသိုၼ်ႇၵတ်းယဵၼ်ၶႃႈၼႃႈ။ ၸူးၸႂ်မိူၵ်ႈၸႂ်ယွင်ႈ လၢတ်ႈႁႃထွင်ႇၵႂၢႆႇၵႂၢႆႇ ၸူးၸႂ်သဝ်ႈၸႂ်သႅဝ်း ထၢမ်ႁႃလႅဝ်းလွၼ်ႉလွၼ်ႉ ၸူးၸႂ်ပုတ်းၸႂ်ၶၢတ်ႇ ၵွႆႈၶႂ်ႈပၢတ်ႇၶႂ်ႈထိုဝ် ၸူးၸႂ်ႁၢဝ်ႈၸႂ်ၵျၢမ်ႇ ယၢမ်းလႂ်ၵေႃႈထၢမ်တႅၼ်း ၸူးၸႂ်ၼိုၵ်းၸႂ်ၼူၵ်ႇ ပိူၼ်ႈလႆႈတူၵ်းၶိူဝ်းၶိူဝ်း ၸူးၸႂ်မူၼ်ႈၸႂ်ပျေႃႇ ၶႂ်ႈၶူဝ်တေႃႇမိူင်းလႅင် ၸူးၸႂ်ၵူဝ်ၸႂ်ဢၢႆ ၶႂ်ႈယူႇလၢႆမူၵ်ႉႁိူၼ်း ၸူးၸႂ်ၼၵ်းၸႂ်တိုမ် လိုမ်းတၢင်းလီတႃႇသေႇ ၸူးၸႂ်ၶၢၼ်ႉၸႂ်ၼၵ်း တၵ်းႁဵတ်းသင်ဢမ်ႇဢွင်ႇၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃႈၸိူဝ်းၸႃႉ မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆးထွင်ႇပိူင်း ပၼ်ၵၢမ်ႇၸႃႇတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈမီးသႅင်ၾႆးထွင်ႇပိူင်း တၢင်းပိင်ႇၺႃႇ တၢင်းႁူႉတၢင်းမေႃ တႃႇဝုၼ်ႇပုၼ်ႈၽွၼ်း တေၶုၵ်းၶူၼ်ႉဝူၼ်ႉလႆႈ တႃႇတီႈတေလႆႈ ၵီႈလိတ်ႈၵႄႈၶႆမူၼ်ႉမႄး တႃႇတီႈတေလႆႈမီးၼႃႈႁိူၼ်းတႃယေး မီးပီႈၸေးၼမ်လိူင်ႇၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၵဵဝ်ႇၸႃႇၼိၵ်ႈ တိတ်းတၢမ်းၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ႁႂ်ႈယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈ။ ပီႈၼွင်ႉႁဝ်းၶႃႈၼေႃႈ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈဢဝ် ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ပိတ်ႉၸေး ဢယေးယႂ်ႇ လင်ႇၵႃႇၵပျႃႇ ဝေႃးႁႃႇရ ၵႂၢမ်းလီၵႂၢမ်းၵျႃႉ ၵႂၢမ်းလူင်ၵႂၢမ်းလွင်ႈ ၶူင်းလင်ႇၵႃႇၵပျႃႇ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ် ပိုၼ်ၽႄႈပျႃးၼႄပၼ်ၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈမျၢတ်ႈ ထွၵ်ႈမျွၵ်ႈပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း မီးၸူၵ်ႈမီးလၢပ်ႈ မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သၢမ် တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီ ၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇပိူင်သၢမ် ဝႆႈၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းၼႃႈပီၼႆႉ။ ၶိုၵ်ႉမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 06499249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ႇၸႅင်ႈလႅင်းပၼ်လႆႈ ယူႇတၢင်းၼႆႉဢေႃႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ။ တေၵႂႃႇပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ တႄႉတႄႉ လႆႈတီႈလႂ်ဢေႃႈ။ ၵႂႃႇပုၵ်ႈၸေႃႇတီႈၼၼ်ႈ တၼ်းၶိုတ်းပိူၼ်ႈၶႃႈ။ ၶႂ်ႈပုၵ်ႈၸေႃႇဢၼ်ၼႆႉ ၶႂ်ႈၵူဝ်းၵႆႇဢၼ်ၼၼ်ႉဢေႃႈ။ ယူႇတၢင်းၼႆႉ တေပုၵ်ႈၸေႃႇလႆႈတီႈလႂ်၊ ယူႇတၢင်းၼၼ်ႉ တေလႆႈထူပ်းၺႃး ပုၵ်ႈၸေႃႇၶွင်တႄႉတႄႉ လႆႈတီႈလႂ်ဢေႃႈ။ ပွင်ႇၸႅင်ႈလႅင်းပၼ် ဢုပ်ႇဢူဝ်းတွင်ႈထၢမ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃ ၵႂၢမ်းၶႃႈ ပီႈၸေးဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ မႂ်ႇသုင် ထိုင်ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 10 သျႄး 10 ထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ဢေႃႈ။ မီးတၢင်းမဵတ်ႉတႃႇတြႃး ၼဵၵ်းတိတ်းတၢမ်းပႃး ၸႃႇၵ ၸႅၵ်ႇမႅင်ႇ ၽႄႈသျႄးပၼ်ယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်းၶႃႈ ၸိူဝ်းၸႃႉလႆႈမီးတၢင်းသတ်ႉထႃႇ မီးၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ် လႄႈ လႆႈပတ်ႉလႆႈ လႆႈၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇ တပ်ႉၽႆးၸပ်းတဵၼ်းတႆး မိူဝ်ႈၼႆႉ လႆႈပုၵ်ႈၸေႃႇ ၵူဝ်းၵႆႇတႆး ဢဝ်ၶိုၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းဢေႃႈ။ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်လႆႈ။ သၼ်ႇတႃႉၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်ႉၶႂ်ႈယဵၼ် ၶႂ်ႈတူၵ်းၶႂ်ႈတွၼ်း ပုၼ်ႈၽွၼ်းတၢင်းၽတ်ႉထၼႃႇ ၸၢတ်ႈပၢၼ်ၵူၼ်းႁဝ်းၶႃႈ တီႈဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်းၼႂ်းၶေႃႈပိၺ်ႇၸသီႇလပႃး တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃး တီႈႁဝ်းၶႃႈ သုတ်းတွင်ႉတိူင်ႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၼၼ်ႉၵေႃႈ တီႈႁဝ်းၶႃႈ ပထၼႃႇ ပထၼႃႇတၢင်းယူႇလီၵေႃႈ ႁႂ်ႈလႆႈၸဵဝ်းလႆႈယူႇလူၺ်ႈတၢင်းယူႇလီ ႁူပ်ႉထူပ်းတၢင်းယူႇလီ၊ ပထၼႃႇတၢင်းမၢၵ်ႈမီးၵေႃႈ ႁႂ်ႈၸဵဝ်းလႆႈမၢၵ်ႈမီး ဢမ်ႇဝႃႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ ၽူဝ်မေး ၼင်ႇႁိုဝ်တေမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၼင်ႇႁိုဝ်တေႁဵတ်းမႃးႁႃလႆႈ ၶႅၼ်းတေႃႈ တၢင်းမႆႈႁႂ်ႈယၢၼ် တၢင်းၽၢၼ်ႁႂ်ႈၽၢတ်ႇ ၼမ်ႉယၢတ်ႇၽွၼ်းလီႁႂ်ႈၶွႆႈ ၸွႆႈႁႂ်ႈပီႈၼွင်ႉတႆး လႆႈပုၵ်ႈၸေႃႇၵူဝ်းၵႆႇတႆးဢဝ် ၼႂ်းဝၼ်းၸၼေႇ ဝၼ်းသဝ် တီႈ 20 လိူၼ်ၵမ်မႂ်ႇ 1 ၶမ်ႈ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပထၼႃႇတႃႇတီႈတေႁႂ်ႈလႆႈႁူပ်ႉထူပ်းၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ ပထၼႃႇတႃႇတီႈတေလႆႈပူၼ်ႉတၢင်းၶီႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇလႆႈ တႃႇတီႈတေၶႂ်ႈလႆႈ ငိုၼ်းၶမ်းလၢႆၵျၢပ်ႈ ပိူၼ်ႈဢၢပ်ႈပၼ်တၢင်းယူႇလီမၢၵ်ႈမီး ၵႃးၵေႃႈႁႂ်ႈလႆႈလၢႆလမ်း ၶမ်းၵေႃႈႁႂ်ႈလႆႈၵျၢပ်ႈ ႁႂ်ႈလႆႈလၢႆၵျၢပ်ႈ ႁႂ်ႈပိူၼ်ႈဢၢပ်ႈပၼ်တၢင်းယူႇလီမၢၵ်ႈမီးသေလႄႈ ႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီလီ ၼႃႈၵၢၼ်တီႈလီ ၼႃႈႁိူၼ်းတီႈလီ တၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ် ၽူဝ်လႄႈမေး ပေႃႈမႄႈလုၵ်ႈၵေႃႈ မီးတၢင်းမဵတ်ႉတႃႇယူႇလူၺ်ႈၵၼ် တေႃႇပေႃးထိုင် ၸူဝ်ႈလႂ်ၵေႃႈယၢဝ်း ၶၢဝ်းၵေႃႈႁိုင်မဝ်ၵႃး ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ တၼ်းလႆႈႁူပ်ႉထူပ်းၺႃး လႆႈတၼ်းလႆႈပဵၼ် ပေႃႈၶမ်းမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ မီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉႁႂ်ႈထွၵ်ႈႁႂ်ႈမျွၵ်ႈပၼ် လႆႈပဵၼ်ပေႃႈၶမ်းမႄႈၸၢင်ႉ လူင်းဢလၢင်းယဝ်ႉမဝ်ၵႃး ၵဵဝ်ႇၸႃးႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈယဝ်ႉ လႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ၶႅမ်ႉလီၼႃႇၵေႃႈ တႃႇတီႈတေလႆႈသၢင်ႈ တႃႇၼ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ တႃႇတီႈတေလႆႈမၵ်းမၼ်ႈမၼ်ႈၵိုမ်း ၼႂ်းၶေႃႈသီႇလ ၵေႃႈ ပိၺ်ႇၸသီႇလႁႃႈပႃး ၵဵဝ်ႇၸႃး တႃႇတီႈတေလႆႈဝႆႈၽြႃး ၶဝ်ႈၵမ်ႇမထၢၼ်းၵၼ်ၼႆၵေႃႈ မီးၽွင်းယၢမ်း မီးၶၢဝ်းယၢမ်း တႃႇတီႈတေလႆႈႁဵတ်းႁၢင်ႈသၢင်ႈပွင် ႁႂ်ႈၼႂ်းၸၢတ်ႈၼႆႉ လႆႈႁဵတ်းဝႆႉထႃႈ တေဢဝ်ၸၢတ်ႈၼႆႉၵႂႃႇၼႃႈ ၼင်ႇႁိုဝ်တေလႆႈၸေႉၸုင်ႇ တူဝ်ႈတွၼ်းၵႂႃႇၼႃႈ ၵုသူဝ်ႇလႄႈဢၵုသူဝ်ႇ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်ႇ ႁႂ်ႈလႆႈႁပ်ႉၶၢမ်ႇ ပိတ်ႉၸုပၼ်ႇ ဢၼႃႇၵၢတ်ႈ ၸၢတ်ႈၼႆႉႁဵတ်းဝႆႉထႃႈ တေဢဝ်ၼႆႉၵႂႃႇၼႃႈ ၸၢတ်ႈတၢင်းၼႃႈ မၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၼေႃႈၼေႃႈ။ ႁူပ်ႉထူပ်းၺႃးဝၼ်းၸၼေႇၵေႃႈ တေလႆႈယိၼ်းလင်ႇၵႃႇၵပျႃး ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ၸၼေႇ ဝၼ်းသဝ် တီႈ 20 ၼႂ်းလိူၼ်ႁူဝ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ မႂ်ႇ 1 ၶမ်ႈ ၸၢင်ႉၶဵဝ်ၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေးၶႃႈ။ ပေႃးပဵၼ်လိူၼ်ၵမ် ပွင်ႇဝႃႈပဵၼ်လိူၼ်ႁူၺ်ႇတီႈသွင် ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ်ၵျၢင်ႉလိူၼ်ၵမ် ပီႈၼွင်ႉႁဝ်းၶႃႈၼေႃႈ။ ၽၢႆႇသင်ႇၶႃႇ ၽၢႆႇတၵႃႇ လေႃးၵီႇယ လေႃးၵုတ်ႉတရ ပိူၼ်ႈၵေႃႈတေ တၵႃႇၵေႃႈ ၵမ်ႉထွၵ်ႈတေႃႇ ၸဝ်ႈသင်ႇၶႃႇရႁၢၼ်း တီႈယူႇၼႂ်းလေႃးၵုတ်ႉတရ ၸဝ်ႈႁဝ်းၶႃႈၵေႃႈ ၼင်ႇႁိုဝ်တေလီတေၵျႃႉ ပႃႇရမီႇဝႃႇသၼႃႇ တေၶိုၼ်ႈယႂ်ႇတူဝ်းတွၼ်းၵႂႃႇၼႃႈ တေဢဝ်ပႃႇရမီႇမုင်းငမ်းပၼ် တၵႃႇထဝ်ႈဝၢၼ်ႈထဝ်ႈၼႃး ၵူၼ်းဢမျႃးၼႂ်းမိူင်းၶူင်းၵၢင် ၸဝ်ႈႁဝ်းၵေႃႈ တေတႄႇၵျၢင်ႉတႄႇၵမ် ထၢပ်ႇထႅင်ႈပႃႇရမီႇၸဝ်ႈႁဝ်းၶႃႈ ၵျၢင်ႉၵမ်ၸွမ်းၵၢၼ်ၵျွင်း ၵျွင်းႁၢမ်းဝၢၼ်ႈႁၢမ်းႁိူၼ်း ႁၢမ်းပႃႇႁဵဝ်ႈႁၢမ်းၼႆႉ ၸႃႉၸိူဝ်းၼႆႉ ပႃႇႁဵဝ်ႈပႆႇႁၢမ်း ပိူၼ်ႈၵေႃႈၵႂႃႇယူႇၶႃႈ။ ၵူၺ်းၼႃႇဝႃႈ ပိူၼ်ႈၵေႃႈတေလႆႈမီးပိင်ႇၺႃႇၺၢၼ်ႇ ပီႈၼွင်ႉႁဝ်းၶႃႈ ပိူၼ်ႈႁွင်ႉဝႃႈ ပွႆးပၢင်ဝၢတ်ႈ တၵႃႇၵေႃႈတေလႆႈလူႇၵပ်းဢၢပ်ႈ ၸဝ်ႈသင်ႇၶႃႇရႁၢၼ်း ၼႂ်းဢိူင်ႇၼၼ်ႉ လၢႆဝၢၼ်ႈလၢႆဢိူင်ႇ မႃးပွင်လေႃးၸုတုမ်ၵၼ်သေလႄႈ ပႃးၵၼ်မႃးၵျၢင်ႉမႃးၵမ် မႃးဝႆႈၽြႃး မႃးလွတ်ႈပလိၵ်ႈၵၼ် ၼႂ်းပႃႇႁဵဝ်ႈပႃႇၵမ်ႇ ၼႂ်းပႃႇၸႃႉၼႆႉ ၸႃႉၸိူဝ်းၼႆႉ ၸွမ်းၵၢၼ်ၵျွင်းႁွင်ႈဝတ်ႉ တီႈၽီႁၢႆႉ ၽီလူးၽီၽၢႆးမၼ်းႁၢႆႉၼႆႉ ၸႃႉၸိူဝ်းၼႆႉ ၼင်ႇႁိုဝ်ၸဝ်ႈသင်ႇၶႃႇရႁၢၼ်း တေမႃးၵျွတ်ႈမႃးၼႄပၼ်တြႃး ၼင်ႇႁိုဝ်ၸိူဝ်းၸႃႉၽီပိူၼ်ႈၶႂ်ႈပူၼ်ႉတၢင်းတုၵ်ႉၶ ၸၢတ်ႈပၢၼ်ၽီ ပိူၼ်ႈၵေႃႈတေလႆႈပူၼ်ႉၵႂႃႇ ၸိူဝ်းၸႃႉသင်ႇၶႃႇရႁၢၼ်း ၶႂ်ႈၵျၢင်ႉလီၵမ်လီ ၸဝ်ႈႁဝ်းတေဢဵၼ်းဢၢၼ်းယူႇၼႂ်းလွၼ်ႉ ၼႂ်းၽႃႈလိူင် ၼႂ်းသင်ႇၵၢၼ်း ၸဝ်ႈႁဝ်းၵေႃႈတေတႄႇၵျၢင်ႉတႄႇၵမ် ထၢပ်ႇထႅင်ႈပႃႇရမီႇၸဝ်ႈႁဝ်းၶႃႈ ၼႆႉ ၼႂ်းလိူၼ်ၵမ်ၼႆႉၼေႃႈ။ ၽႂ်လႂ်ၶႃႈ တႄႇၵျၢင်ႉတႄႇၵမ်မႃး မိူဝ်ႈလႂ် ဢမ်ႇၶိုၼ်ႈယႂ်ႇတူဝ်းတွၼ်းႁေပွၵ်ႈၼႆၵေႃႈ တႄႇၶႃႈလႄႈ တႄႇၼႂ်းလိူၼ်ၵမ်ၼႆႉ ပီႈၼွင်ႉႁဝ်းၶႃႈ တေပဵၼ်ပုၼ်ႈၽွၼ်းလီၼႃႇ ပၢႆဢမ်ႇပေႃး ၵွပ်ႈပိူဝ်ႈမၼ်းပဵၼ်ၶၢဝ်းၵတ်း ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈသင်ႇၶႃႇရႁၢၼ်းၵေႃႈ တေလႆႈၶၢမ်ႈတၢင်းသၼ်ႇၵတ်းႁႂ်ႈလႆႈ တေလႆႈၶၢမ်ႈတၢင်းၵျၢင်ႉတၢင်းၵမ်ႁႂ်ႈလႆႈ ၸွင်ႇၵွႆႈတေလႆႈလွတ်ႈပူၼ်ႉ တၢင်းတုၵ်ႉၶယၢပ်ႇၵိၼ်းၵၼ်ၶႃႈ။ ၼႂ်းၽွင်းယၢမ်းၼႆႉၵေႃႈ ပိူၼ်ႈၵေႃႈတေလႆႈလူႇၶဝ်ႈမႂ်ႇၼမ်ႉမႂ်ႇ တၵႃႇၵေႃႈတေလႆႈႁဵတ်းၶဝ်ႈပုၵ်ႈၶဝ်ႈတမ်ငႃး လူႇၵပ်းဢၢပ်ႈတေႃႇ တီႈၵၢၼ်တီႈၵျွင်း လူႇၵပ်းဢၢပ်ႈတေႃႇ ၸဝ်ႈသင်ႇၶႃႇရႁၢၼ်း ၸိူဝ်းၸႃႉပိူၼ်ႈၶဝ်ႈၵမ်ႇမထၢၼ်း ၸႃႉၸိူဝ်းၼႆႉ ပိူၼ်ႈႁဵတ်းပွႆးပၢင်ဝၢတ်ႈၵၼ် တီႈၼၼ်ႈတီႈၼႆႈ တၵႃႇၵေႃႈလႆႈမီးၽွင်းယၢမ်း လႆႈႁဵတ်းၵၢၼ်လီၵွင်းမူးၵုသူဝ်ႇ ၸဝ်ႈသင်ႇၶႃႇရႁၢၼ်းၵေႃႈလႆႈမဵတ်ႉတႃႇပၼ် ၵူၼ်းလႆႈမဵတ်ႉတႃႇတေႃႇၽီ လႆႈၵျွတ်ႈဢဝ်ၽီပႃး ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၽိင်ႈထုင်းပၢႆးမွၼ်း တၢင်းၵျၢင်ႉလီၵမ်လီၶိူဝ်းတႆး ပဵၼ်လိူၼ်ၵူပ်ႉ ယဝ်ႉၵေႃႈလိူၼ်ၵမ် ပဵၼ်လိူၼ်မႃႉၶၢမ်ႇ ၵူၼ်းလုၵ်ႈဝၼ်းပွၵ်ႈ တႃႁူလႄႈသွၵ်ႇၵျႃႇ ပုတ်ႉလႄႈသုၵ်း သုၵ်းလႄႈပုတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းပွၵ်ႈတႃႁူ တင်းၵၢင်ၶိုၼ်းလႄႈၵၢင်ဝၼ်း ယဝ်ႉၵေႃႈဝၼ်းသွၵ်ႇၵျႃႇ ဝၼ်းသုၵ်း ပိူၼ်ႈလႄႇၵၼ် တေၸႃႉႁဵတ်းႁႅၵ်ႈ ၼႂ်းသွင်ဝၼ်းၼႆႉ ၶဝ်တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ်ၵမ်လူး ပဵၼ်ပွၵ်ႈတႃႁူသွၵ်ႇၵျႃႇ ပုၵ်ႉၸေႃႇတႆႈလႆႈ ဢမ်ႇပဵၼ်သင် ယႃႇပေၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းပွၵ်ႈတႃႁူလႄႈသွၵ်ႇၵျႃႇ သုၵ်းလႄႈပုတ်ႉ ပုတ်ႉၵၼ် ပုတ်ႉလႄႈသုၵ်းၵၼ်ၼၼ်ႉၵူၺ်း။ ယဝ်ႉၵေႃႈ လိူၼ်ၵမ်ၼႆႉ ပုၼ်ႉဢေႃႈ တေၵႂႃႇမူၼ်းပီတေမႃးပုၼ်ႉ။ ႁႄႇလူဝ်ႇ ပေႃးလၢတ်ႈၼင်ႇၼႆ ပေႉၵႆတႄႉၵႆဝႃႈလႃႇ ပေႃႈၸေးလေး ဢမ်ႇၵႆဝႃႈ ထႅင်ႈဝူင်ႈသွင်ဝူင်ႈၼႆႉၵေႃႈ ပီသႃႇသၼႃႇၵေႃႈ တေလႅၵ်ႈလၢႆႈယဝ်ႉၼေႃႈ။ လိူၼ်ၵမ်တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 3 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 15 ၶမ်ႈ ဝၼ်းၸၼေႇ ၼႂ်းပီသႃႇသၼႃႇ 2569 ဝႃႇ ပီတေမႃး ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် မိူဝ်ႈၼႆႉ လႆႈတႆႈဢဝ်ၵၼ်ယဝ်ႉ လႆႈတႆႈဢဝ်သူးတွင်းတိူင်ႇဢဝ်လွင်ႈလီလီယဝ်ႉ။ တႆႈဢဝ်ၸူၵ်ႈဢဝ်လၢပ်ႈၵေႃႈ ယွၼ်းပဵၼ်ဝၼ်းတီႈ 29 ၼၼ်ႉ ၶႅမ်ႉၼႃႇၶႃႈ။ ဝၼ်းတီႈ 27 လႄႈ 29 တၼင်းလႃႇ ဝၼ်းၸၼ်တီႈ 29 ဢူဝ်ႈ ဝၼ်းၼၼ်ႉ ၶႅမ်ႉၼႃႇၶႃႈ။ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈဝႃႈ ထီႇတၢင်းမိူင်းထႆး ပိူၼ်ႈတေဢွၵ်ႇၵၼ် ပၢတ်ႈလိုၼ်းသုတ်း ဝၼ်းဢင်းၵၢၼ်း တီႈ 30 ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ ၸိူဝ်းၸႃႉတေတႆႈၶၢမ်ႈပီ ၸိူဝ်းၸႃႉတေတႆႈႁူမ်ၸူမ်းႁပ်ႉတွၼ်ႈပီမႂ်ႇ ဢူဝ်ႈ ၼႅတ်ႈႁၢင်ႈႁႅၼ်းၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပိူၼ်ႈတေတႆႈၵၼ်တင်းၼမ် ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေတႆႈၵၼ် ဝၼ်းတီႈ 31 ဝၼ်းသုတ်းသဵင်ႈ ၼႂ်းပီသႃႇသၼႃႇ ပိူၼ်ႈတေတႆႈ ၼႂ်းဝၼ်းႁူမ်ၸူမ်းႁပ်ႉတွၼ်ႈဢဝ်ပီသႃႇသၼႃႇ ဝၼ်းၵျႃႇသပတေး ဝၼ်းၽတ်းတီႈ 1 ၼၼ်ႉထႅင်ႈ ပီႈၼွင်ႉႁဝ်းၶႃႈ။ ဝၼ်းၸၼေႇ ဝၼ်းသဝ် တီႈ 20 ဝၼ်း မိူဝ်ႈၼႆႉ လိူၼ်ၵမ်မႂ်ႇ 1 ၶမ်ႈ မိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်ၵၼ် ၼၼ်ႉဝႃႈၼၼ်ၵေႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းပိၼ်ႈဝၼ်းပၼ်း လွင်ႈတႄႇၼႃႈႁိူၼ်း ပႅၵ်ႉသမ်ႉဝႃႈ ပဵၼ်ဝၼ်းၵူပ်ႉဝၼ်းၵူႈသေတႃႉၼႆၵေႃႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ် သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႄႇၼႃႈႁိူၼ်းတႃယေး ပိူၼ်ႈလႄႇၵၼ်ၶႃႈ လွင်ႈလိူၼ်ၵမ်ၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ တၢင်းတိမ်ႇလီၼၼ်ႉၵေႃႈ တူၵ်းသႂ်ႇတီႈၼႃးပႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈဝၢၼ်ႈ ဢမ်ႇလီတေၸႃႉႁဵတ်းပွႆးသိုပ်ႇၸႃႇတႃႇၼႃႈဝၢၼ်ႈ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး။ မိူဝ်ႈၼႆႉ ပဵၼ်ဝၼ်းၽီၵိၼ်ၽီပႃး ဢမ်ႇလီတေၸႃႉမီးမႃႇသႃႇပၢင်သွမ်ႈ ၽင်ၽီၽဝ်ၽီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် ပႆလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈလႆႈလီၼႃႇ ၵွပ်ႈပိူဝ်ႈႁူပ်ႉထူပ်းၺႃးလိူၼ်ၵမ်မႂ်ႇၶိုၼ်ႈ 1 ၶမ်ႈ ပဵၼ်ပုၼ်ႈၽွၼ်းလီ ဢွၵ်ႇတႃႈပႆတၢင်းၵႆလႆႈလီၶႃႈ။ ၶိင်ႇၼႃႇလီ ၵွင်းမွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 19 ၸိုဝ်ႈဝႃႈ ထလိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႇသထေး ႁိုၼ်ယႂ်ႇငိုၼ်းၶမ်း ၼမ်တႃႇသီႇသူပ်းပႃး ၶႅမ်ႉၼႃႇဢေႃႈ။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်လႆႈလီဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ မေႃသွၼ်ႉ မေႃတဵင်ႇ မေႃႁဵတ်း ၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ပဵၼ်ပုၼ်ႈၽွၼ်းလီဢေႃႈ။ သၢႆႈၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇၽႆးၸပ်းတဵၼ်းတႆး ပေႃးပဵၼ်တီႈၵၢၼ်တီႈၵျွင်း ပူႇၸေႃႇလႆႈတီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွင်ႁွႆၼႄႇ သရပီး ပီႈၼွင်ႉၶူဝ်မုင်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉတၢင်းလွၼ်ႉၸၼ်ႇ မူၵ်ႇၶူၵ်ႉလူင် မူၵ်ႇၶူၵ်ႉၼွႆႉၼႄႇ ပီႈၼွင်ႉသၼ်ၵမ်ႇပႅင်း ပီႈၼွင်ႉမႄႈၵႃႉ လွႆသၵဵတ်း ပီႈၼွင်ႉတၢင်းမႄႈဢွၼ် ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၸမ်ၼႃႇၶႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃး ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ် ဢၼ်လႂ်ဢမ်ႇပွင်ႇၸႅင်ႈလႅင်း ၶႂ်ႈတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ တေႃႇၶၢဝ်ပေႃႇၸေးလေးၵေႃႈ ၵပ်းသိုပ်ႇတီႈမၢႆၽူင်း ၶၢဝ်ပေႃႇၸေးလေးလႆႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ၸမ်ၵၼ်တင်းသႅင်ႇ ၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်တႆး ယဵပ်ႉၶူဝ်တႆး ပူႇၸေႃႇတီႈသႅင်ႇမႃးလႆးသမုၼ်ၽႆး တီႈသႅင်ႇပိူၼ်ႈမီးၶူဝ်းလူႇၼၼ်ႉၼေႃႈ။ ပီႈၼွင်ႉတၢင်းဝဵင်းလမ်းပုၼ်း ပီႈၼွင်ႉၼႂ်းဝဵင်းလမ်းပုၼ်း လမ်းပုၼ်း တၢင်းလမ်းပုၼ်းၶႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပူႇၸေႃႇၶွင်တႄႉတႄႉလႆႈ ၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ပူႇၸေႃႇၶွင်တႄႉတႄႉလႆႈ တီႈမႄႈဝၢင်း ပီႈၼွင်ႉသၼ်ပႃႇတွင်း ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပူႇၸေႃႇတီႈမႂ်ႇဢေႃႈ တီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပူႇၸေႃႇၵူဝ်းၵႆႇလႆႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈသႅင်ႇတီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းၶႃႈ။ မိူဝ်းပူႇၸေႃႇလႆႈ တီႈသႅင်ႇတီႈပိူၼ်ႈမႄးသွမ်ႈ ၽူင်းမိုဝ်းထိုဝ်ၼၼ်ႉၶႃႈ။ ၵႂၢမ်းတၼ်းၶိုတ်းၵေႃႈ ၶႄႇၵႃႈဝႆႉ ပိူၼ်ႈတေပွင်ႇလႅင်းၼႄပၼ် ဢၼ်ၼၼ်ႉသဵင်ႈဢေႃႈ ပေႃႈၸေးလေး ပိူၼ်ႈမႃးပူႇၸေႃႇ ဢမ်ႇတၼ်းၶိုတ်း တပႄးၵေႃႈ တေၸဵဝ်းၼႅတ်ႈၶိုင်ပွင် ၽိတ်ႈပၢင်းမိူဝ်းဝႆႉပၼ်ၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ။ ပီႈၼွင်ႉမိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢႆး မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇ ဝၼ်းသဝ်ၶႃႈ။ သီႇလူတ်ႉလႃႉ ၵႃးၶီႇ ထူင်ပႅၵ်ႉတိူဝ်ႉပႅၵ်ႉ တႃႇတီႈတေဝႆႉ ႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁၢင်ႈၶိူင်ႈၼုင်ႈၶူဝ်းလဵင်း။ ပေႃးပဵၼ်ၵူၼ်းၸၼေႇဝၼ်းသဝ်ၼၼ်ႉ လွင်ႈသီ ဢယေးယႂ်ႇၶႃႈ ပဵၼ်ၵိရိယႃႇပုၼ်ႈ ဢယေးယႂ်ႇ တၢင်းပဵၼ်ယူႇၶွင်ၵူၼ်း ၼင်ႇႁိုဝ်တေမီးဢယႃႇၸႃႇ ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ မၼ်းၵေႃႈတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ ၶိူဝ်းတႆးႁဝ်းၶႃႈ ပေႃးပဵၼ်ၵူၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈလႄႇၵၼ်သုင်းသွင်ၸႂ်ႉ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ၼင်ႇႁိုဝ်ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်းၼမ်လိူင်ႇလႆႈ။ ပိူၼ်ႈတေလႄႇၵၼ်သုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ လႄႇၵၼ်သုင်းသွင်ၸႂ်ႉ သီလႅင် သီၶွင်ႇ သီၶမ်း သီလိူင်။ ၼႆႉၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ၵႂႃႇပုၵ်ႉၸေႃႇၸမ်ဢိတ်းၼိုင်ႈၼေႃႈ။ ၵႂႃႇပုၵ်ႉၸေႃႇတီႈသႅင်ႇၵႅတ်ႉၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႉၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇလႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ၵႂႃႇပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းတူင်ႇဝဵင်းမႄႈဢၢႆး ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ယူႇတီႈၼႃႈတပ်ႉၶႃႈ။ ပေႃးယူႇၼႂ်းဢိူင်ႇၶွင်တႃႈတွၼ်းၼႆၵေႃႈ ၵႂႃႇပုၵ်ႉၸေႃႇလႆႈတီႈႁိူၼ်းၶွင်မႄႈထဝ်ႈၼႃး မႄႈထဝ်ႈၼႃး တီႈႁဝ်းယၢမ်ႈၵႂႃႇပုၵ်ႉၸေႃႇၵူႈမိူဝ်ႈၵူႈပွၵ်ႈ လုၵ်ႈပိူၼ်ႈ ၸိုဝ်ႈႁိူၼ်းဝႃႈ ႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း သွႆး 2 ၼၼ်ႉၼႃႇ ၵေႃႈတီႈႁိူၼ်းမႄႈထဝ်ႈၼႃးၵဝ်ႇၼၼ်ႉၼႃႇ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ ယဝ်ႉၵေႃႈထႅင်ႈတီႈၼိုင်ႈ ပီႈၼွင်ႉတႃႈမၢၵ်ႇၵႅင်း ပီႈၼွင်ႉဝၢၼ်ႈမႂ်ႇမွၵ်ႇၸၢမ် ၸႃႉၸိူဝ်းၼႆႉ ၵႂႃႇပုၵ်ႉၸေႃႇတီႈၶူဝ်းပိုၼ်ႉမိူင်းလႆႈ တီႈတႃႈမၢၵ်ႇၵႅင်း ပွၵ်ႉ 5 သွႆး 5 ၶွင်ပီႈလမ်းလူင်း ပီႈၶၼ်ၵႅဝ်ႈၼၼ်ႉၶႃႈ ၵႂႃႇပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢိူင်ႇတႃႈတွၼ်း တူင်ႇဝဵင်းၸႄႈဝဵင်းမႄႈဢၢႆ ၵဵင်းမႆႇၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉၶႃႈဢေႃႈ။ ႁႄႇလူဝ်ႇၶႃႈ။ ဢေႃႈ ဝႃႈႁိုဝ်လုၵ်ႈ။ ပေႃႈၸေးလေးၶႃႈၼႆႉၼႃႇ။ ဢေႃႈ ၸဝ်ႈလုၵ်ႈ ဝႃႈႁိုဝ်လုၵ်ႈ။ ဢေႃႈၶႃႈ ၶႃႈဝႃႈ ၶႂ်ႈၸူးဢၵူဝ်းတူၺ်းပၼ် ပီၼႆႉ ၸွင်ႇတေႁဵတ်းႁိူၼ်းလႆႈ ဢမ်ႇႁဵတ်းႁိူၼ်းလႆႈၶႃႈၼႆၶႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ဝၼ်းၽတ်းဢေႃႈ။ ၸႃႇသပတေး ဝၼ်းၽတ်း ဢသၢၵ်ႈၵႃႈႁိုဝ်လုၵ်ႈ။ ဢသၢၵ်ႈ 49 50 ၼႆႉ ႁႂ်ႈယူႇၶႃႈၼႃႇတႄႉ။ လႆႈ ႁဵတ်းလႆႈၶႃႈလုၵ်ႈၼေႃႈ။ ဢေႃႈ လႆႈဢေႃႈၶႃႈၼေႃႈ။ ႁဵတ်းလႆႈ ပေႃးတေပူၵ်းၵေႃႈ ပူၵ်းလိူၼ် 4 ၼႃႇလုၵ်ႈၼႃႇ။ လိူၼ် 4 ၼေႃႈ။ ဢေႃႈၶႃႈ။ လိူၼ် 4 ၼႆႉ တေလႆႈပရမၢၼ်း လိူၼ် 4 မူၼ်း လိူၼ် 4 မူၼ်းၵေႃႈ ၶႅမ်ႉလီၼႃႇ။ ဢေႃႈ လိူၼ် 4 မူၼ်းၵေႃႈ ၶႅမ်ႉလႄႈၼေႃႈ။ လိူၼ် 4 မူၼ်းၵေႃႈ ၶႅမ်ႉလီၼႃႇၼေႃႈ။ ဢေႃႈ လိူၼ် 4 မူၼ်း ပီၼႆႉ ယူႇတၢင်းလႂ်လႃႇလုၵ်ႈ။ ဢေႃႈ ယူႇတၢင်းလွႆသၵဵတ်းၼႆႉဢေႃႈ။ ဢေႃႈ ယူႇလွႆသၵဵတ်း ၵႂႃႇပုၵ်ႉၸေႃႇတဵၼ်းတီႈလႂ်လႃႇ လွႆသၵဵတ်းၼႆႉ။ တၢင်းဝတ်ႉၽြႃးသိင်ဢေႃႈ။ ဢေႃႈ ၵႂႃႇတီႈဝတ်ႉၽြႃးသိင် ပုၵ်ႉၸေႃႇတႆးမႃးႁိုင်ယဝ်ႉၼႆလုၵ်ႈ။ ဢေႃႈ မိူဝ်ႈလိူၼ်ပူၼ်ႉၼေႃႈ။ ဢေႃႈ ၸႂ်ႈ လႆႈမႃးလၢႆပီယဝ်ႉလႃႇ။ ဢေႃႈ ႁိုင်ယဝ်ႉဝႃႈ လၢႆပီယဝ်ႉဝႃႈ။ လၢႆပီယဝ်ႉၼေႃႈ။ ဢေႃႈၶႃႈ။ လီ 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 ႁဵတ်းႁိူၼ်းႁဵတ်းယေး ၼႃႈႁိူၼ်းတႃယေးၼေႃႈ တင်းပူႇတင်းမူး ယူႇလူၺ်ႈၵၼ် သႃႇယႃႇသိူဝ်းၸႂ် ၶိုၼ်ႈယႂ်ႇမႂ်ႇသုင်ၵၼ်ၼႃႇလုၵ်ႈ။ ဢေႃႈၶႃႈ။ ယိၼ်းလီၼေႃႈလုၵ်ႈၼေႃႈ ၸူမ်းၸွမ်းၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ပေႃႈ မိူဝ်ႈဢုၵ်ႉၼႆႉ တၢႆတဵၼ်းၼႆႉ ၽၢႆႇလႂ်တဵၼ်း ၽၢႆႇလႂ်ဝႆႉၽၢႆႇလႂ်ပေႃႈ။ လႅမ်ၸေႈလိူင်ဝႆႉၽၢႆႇသၢႆႉ လႅမ်ၸေႈၽိူၵ်ႇဝႆႉၽၢႆႇၶႂႃလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလႃႇလုၵ်ႈ။ လုၵ်ႈၵႂႃႇပုၵ်ႉၸေႃႇမႃး တီႈၵျွင်းသီသဝႆဢေႃႈ။ တီႈႁိူၼ်းသီသဝႆ တီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃႈ ၶွႆႈၵေႃႈ ဢမ်ႇပႆႇမႃးတိူဝ်ႉပေႃႈ။ ဢေႃႈ တေဢဝ်လၽွႆးပႃးၼႆၼေႃႈ။ ဢေႃႈ မိူဝ်ႈၵႆႈ လုၵ်ႈၵႂႃႇပုၵ်ႉၸေႃႇပႃးၼႆၵေႃႈ ၶႃႈဝႃႈ ဢမ်ႇမီးၼႆၶႃႈဝႃႈ။ ဢၼ်ၼႆႉ ပေႃးၼႆၵေႃႈ မၢႆတွင်းတီႈၼၼ်ႈဝႆႉလႆႈလုၵ်ႈ၊ မၢႆတွင်းတီႈၼၼ်ႈဝႆႉ ၶႄႇၵႃႈဝႆႉပၼ်ပိူၼ်ႈတီႈၼၼ်ႈၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ မႂ်ႇသုင် ယိၼ်းလီလုၵ်ႈ။ ၶႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ လၢတ်ႈလင်လင်လုၵ်ႈ။ ဢၢႆႈယွၼ်းထၢမ် ၵွၼ်ႇပီမႂ်ႇၼႆႉ ဝၼ်းလႂ်လီ တေလႆႈတဵၼ်းၶႃႈဢေႃႈ။ ဝၼ်းတီႈ 19 သွၵ်ႈၵျႃႇ ဝၼ်းသုၵ်း တီႈ 19 လိူၼ်ၸဵင် လပ်းတႆး 8 လိူၼ်ၵပ်းမႂ်ႇ ဝၼ်းၸၼေႇ ဝၼ်းသဝ် တီႈ 20 တႆႈ ဢေႃႈၶႃႈ။ ဢေႃႈ ဝၼ်းထီႉ 19 ထီႉ 20 ၶႃႈၼေႃႈ။ ဝၼ်းထီႉ 19 တႆႈ 8 ဝၼ်းထီႉ 20 တႆႈဢဝ်ၼေႃႈလုၵ်ႈၼေႃႈ။ ဢေႃႈၶႃႈ။ ပုၵ်ႉၸေႃႇလႂ်မႃးလုၵ်ႈ။ ပုၵ်ႉၸေႃႇတၢင်းမႄႈသၢႆၶႃႈဢေႃႈ။ တီႈႁိူၼ်းပႃႈဢူႈလႆးႁၼ်ႉၼႄႇ။ ဢေႃႈၶႃႈ။ တေထၢမ်သင်ထႅင်ႈလုၵ်ႈ။ လႄႈၵေႃႈ တေထၢမ်ဢၼ် ႁဝ်းၶႃႈတေပဵၼ်လင်ၶႃးမႂ်ႇၶႃႈဢေႃႈ။ ၵွၼ်ႇပီမႂ်ႇၼႆႉ ဝၼ်းလႂ်လီဢမ်ႇႁူႉၶႃႈ ထိုင်ဝၼ်းထီႉ 31 ၼႆႉၶႃႈဢေႃႈ။ ဢွၼ်တၢင်းဝၼ်းထီႉ 31 ၼႆႉၼႄႇ။ ဢေႃႈ မိူဝ်ႈဝၼ်းထီႉ 27 28 ၼႆႉ ၸွင်ႇလီဢမ်ႇႁူႉၶႃႈ။ ဢဝ်ပဵၼ် 29 ၵေႃႈလႆႈယူႇလုၵ်ႈၼေႃႈ။ ဢေႃႈ 29 28 ၵေႃႈၶႃႈ မၼ်းတွင်ႈၸႂ်ႉဝေးလႃး 2 ဝၼ်းၸိူင်ႉၼႆ။ ဢိူဝ်ႈ ၵေႃႈဢမ်ႇပဵၼ်သင် ႁႅၵ်ႈဝၼ်းဢွၼ်တၢင်း မၼ်းတေယဝ်ႉဝၼ်းလႂ် ဢမ်ႇပဵၼ်သင်လုၵ်ႈ။ ဢေႃႈ ပေႃးႁဝ်းႁဵတ်းဝၼ်းထီႉ 29 ၵေႃႈ ယဝ်ႉဝၼ်းထီႉ 30 ၵေႃႈ ဢမ်ႇပဵၼ်သင်ၼေႃႈ။ ဢမ်ႇပဵၼ်သင်လုၵ်ႈ ဢမ်ႇပဵၼ်သင်လုၵ်ႈ။ ဢေႃႈၶႃႈ လႄႈၵေႃႈ ပေႃးဝၢႆးပီမႂ်ႇမႃးၼႆႉ ဝၼ်းလႂ်လီၶႃႈ။ တေလႆႈထၢမ်ဝႆႉ။ တေလႆႈထၢမ် တေၶိုၼ်းၼႃႇ။ ဢေႃႈ တေလႆႈထၢမ်ဝႃႈ ႁဝ်းတေလႆႈႁဵတ်းၵွၼ်ႇၼႃႇ တေလႆႈႁဵတ်းလင်ၸိူင်ႉၼႆဢေႃႈ တေလႆႈပိၼ်ႇၸိူင်ႉၼႆဢေႃႈ။ ဢေႃႈ တေပႆပိၼ်ႇလင်ၶႃးမၼ်းၼႆၼေႃႈ။ ဢေႃႈၶႃႈ။ ဝၼ်းထီႉ 1 ၵေႃႈလႆႈ ဝၼ်းထီႉ 3 ၵေႃႈလႆႈလီလုၵ်ႈ။ ဢေႃႈ ဝၼ်းထီႉ 1 ၵပ်းဝၼ်းထီႉ 3 ၵေႃႈလီၶႃႈၼေႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ပေႃးဝႃႈႁဝ်းပိၼ်ႇဝၼ်းၼၼ်ႉၼႆၵေႃႈ ဝၼ်းလႂ်ယဝ်ႉၵေႃႈ ဢမ်ႇပဵၼ်သင်ဢေႃႈၼေႃႈ။ ဢမ်ႇပဵၼ်သင်လုၵ်ႈ ဢမ်ႇပဵၼ်သင်လုၵ်ႈ။ ဢေႃႈ ၸဝ်ႈတီႈၸဝ်ႈတၢင်း ဢေႃႈၶႃႈ ဢေႃႈၶႃႈ တီႈတေယႃႉၼၼ်ႉၼႃႇလုၵ်ႈ။ ဢေႃႈၶႃႈ။ ယိၼ်းလီ ႁဝ်းလႆႈၸွမ်း ၸွမ်းဝၼ်းလႂ်ၼႆႉ။ ႁဝ်းလႆႈမွၵ်ႇတီႈဢၼ်ဝႆႈတဵဝလႃးၶႃႈၼေႃႈ။ ဢိူဝ်ႈ လၢတ်ႈတီႈၸဝ်ႈၽြႃးပႃး လၢတ်ႈတီႈၸဝ်ႈတီႈပႃးလုၵ်ႈ။ ဢေႃႈၶႃႈ ဢေႃႈၶႃႈ။ ယူႇဝၢၼ်ႈလႂ်လႃႇ မႄႈသၢႆ။ ယူႇဝၢၼ်ႈပႃႇယၢင်းၶႃႈ။ ဢေႃႈ ပီႈၼွင်ႉပႃႇယၢင်းၼေႃႈ။ ၶႃႈ ဢေႃႈ။ ဢေႃႈၶႃႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်။ ဢေႃႈၶႃႈ မႂ်ႇသုင်ၶႃႈ။ မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ်ၼင်ႈလိၼ် ႁွင်ႈမိူင်းလႄႈၵႄႈၼမ်ႉၽွင် လွင်ႈသမုတ်ႉတရႃႇ ယႂ်ႇၼႃႇၼႆၵေႃႈ ႁိုဝ်သင်မႃးတႅၵ်ႇမႃးၼိုင်ႈ ၵုင်ႇမုၼ်ပေႃႈတင်းမႄႈႁဝ်း ယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်းမိူၼ်ၵႂႃႇလႆႈ။ ၽွင်းမိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေး ႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႈလုမ်းလႃး။ ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝၢၼ်ဢွၼ်ႇသဵင်ဢွၼ်ႇၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သၢဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵေးၸူး ဢွၼ်ၵၼ်ႁၵ်ႉသေသၢႆတႅၼ်း ၵုင်ႇမုၼ်ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်ႉလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ သင်ၶိင်ႇမိူဝ်ႈၽွင်းပေႃႈတင်းမႄႈမူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၵ်းမီးလႄႈသိူဝ်းသႃႇ။ ဢေႃႈၶႃႈ ၸူမ်းၸွမ်းၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၶိုၼ်ႈယႂ်ႇမၢၵ်ႈမီးတူဝ်းတွၼ်း ၸိူဝ်းၸႃႉလႆႈႁပ်ႉဢဝ်ပုၼ်ႈၽွၼ်း သႅင်ၽႆးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈဢဝ်တင်းသတ်ႉထႃး ၸေႇတၼႃႇ ၸိုမ်းၽိုၵ်းၸိုၼ်ႈၶၢဝ်သႂ် လႄႈ လႆႈပတ်ႉလႆႈ လႆႈၽိတ်ႈပၢင်း ပူႇၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈၶိုၼ်ႈယႂ်ႇမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်းၵေႃႈ သႃႇထု ဢၼုမေႃးတၼႃႇၸွမ်း လီယဝ်ႉႁႂ်ႈလီထႅင်ႈ ထုၵ်ႇယဝ်ႉႁႂ်ႈထုၵ်ႇထႅင်ႈ ၶိုၼ်ႈယႂ်ႇၵေႃႈ ႁႂ်ႈၶိုၼ်ႈယႂ်ႇထႅင်ႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေလႆႈႁႅင်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႇ မိူင်းထႃး ပၢင်ၵမ်ႉၵေႃႇ မႃးပူႇၸေႃႇၼႂ်းဝဵင်းပဵင်းလူင်လႆႈ တီႈသႅင်ႇၸိၼ်ႉၸႅင်ႈၸေႊ မိူဝ်ႈလဵဝ် ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵျီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပူႇၸေႃႇလႆႈတီႈၼၼ်ႈၶႃႈ။ မူင်းပွၵ်ႉ သၼ်ယွမ်ႇသၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ မိူဝ်ႈပူႇၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင် ပူႇၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ၽွင်းယၢမ်း 4-5 လိူၼ် ပိူၼ်ႈသုတ်းၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း။ ၵႂၢမ်းၺႃးၵေႃႈ တွင်ႈထၢမ်တီႈသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ ဢိင်ၽိမ်ႇဢေႃးရဝၼ်း ၼႂ်းဝဵင်းဝဵင်းႁႅင် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇမႃးဝႆႉဢဝ် ပေႃႈၸေးလေး တေတႆႈဢဝ်ၸူၵ်ႈဢဝ်လၢပ်ႈ တေတႆႈဝႆႈၽြႃးၶၢမ်ႈပီ တေတႆႈဢဝ်ၽွၼ်းလီ တေငဝ်ႈၶဝ်ႈၼႂ်းပီမႂ်ႇဢေႃႈ။ ပီႈၼွင်ႉတၢင်ႇဝဵင်းလမ်းပၢင်း သႅင်ႇမႄႈပႃႈမႃးလီ ၸွင်ႇပိူၼ်ႈၽုၺ်ႇႁႃႉႁိုဝ် ဝၼ်းတၼင်းၼူၺ်ႇ ဝၼ်းတိတ်ႉဢေႃႈ။ ၵႂႃႇလႆႈၶႃႈ မႄႈပႃႈမႃးလီ ပိူၼ်ႈၽုၺ်ႇၵူႈမိူဝ်ႈၵူႈဝၼ်း။ ဝဵင်းလမ်းပၢင်း ၼႂ်းဝဵင်း ပုၵ်ႉၸေႃႇလႆႈတီႈလဵဝ်ဢေႃႈ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈ ယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ၼူတ်ႈ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြပတႅင်ၼႆႉၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႉၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ၶႃႈ။ မိူဝ်ႈၼၼ်ႉ ၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈတႆႈဢဝ်ၶိုၼ်းမိူဝ်ႈၼႆႉ ဝၼ်းၸၼေႇ ဝၼ်းသဝ် တီႈ 20 လိူၼ်ၵမ်းမႂ်ႇ ၶိုၼ်ႈ 1 ၶမ်ႈ မိူဝ်ႈၼႆႉၵေႃႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ တၢင်းမႄႈသၢႆ တႃႈၶီႈလဵၵ်းၼေႃႈ ပီႈၼွင်ႉပုင်းတုၼ် တႃႈၶီႈလဵၵ်း ပီႈၼွင်ႉတၢင်း ယူႇတၢင်းၵဵင်းတုင် ၸႃႉၸိူဝ်းၼႆႉ ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈမႃးပုၵ်ႉၸေႃႇၶႃႈ တၢင်းမႄႈသၢႆ ယူႇတၢင်းလၢၼ်ႇ 2 ၶႃႈ။ မႃးတၢင်းလၢၼ်ႇ 1 ၵေႃႈ ၵႂႃႇပုၵ်ႉၸေႃႇတၢင်းလၢၼ်ႇ 2 ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်းၸၼေႇ ဝၼ်းသဝ် တႃႇတီႈတေသိုဝ်ႉလူတ်ႉလႃးၵႃးၶီႇ တႃႇတီႈတေသိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ ဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ပဵၼ်ၵူၼ်းဝၼ်းၸၼေႇ ဝၼ်းသဝ် ၺႃးဝၼ်းၸၼေႇ ဝၼ်းသဝ်ၼႆၵေႃႈ ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်သုင်သွင်ႇၸႂ်ႉ သီၶဵဝ်လႄႈ ၽိူၵ်ႇမၢၵ်ႇၸွၵ်းၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်ဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈၼၼ်ႉတႄႉ ပိူၼ်ႈလႄႇၵၼ်သုင်သွင်ႇၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼမ်လိူင်တွၼ်းၵႂႃႇၼႃႈ လႄႇၵၼ်သုင်သွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ်သီၵမ်ႇထဝ်ႈ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီၶႃႈ။ ၵူၼ်းၸၼေႇ ဝၼ်းသဝ် လႄႇၵၼ်သုင်သွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၵၢမ်ႇၸတႃႇဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ။ ၵူၺ်းၼႃႇဝႃႈ ၵူၼ်းၸၼေႇ ဝၼ်းသဝ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉၵၢင်ၶိုၼ်း ၵႂၢမ်းတႆးႁဝ်းၶႃႈ ႁွင်ႉဝႃႈ ယႃႇႁူး သိုဝ်ႉၺႃးဝၼ်းပွၵ်ႉတႃႇႁူး ဝၼ်းပုတ်ႉဢေႃႈ။ သိုဝ်ႉဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၸၼေႇ ဝၼ်းသဝ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇ တၢၼ်ႇလႂ်သေတႃႉၼႆၵေႃႈ မီးႁႂ်ႈပုၵ်ႉၸေႃႇၵူဝ်းၵွႆႇတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတႃႈလေႃႉ ပွင်ႇမူႇတီႇ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ယဝ်ႉၵေႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ဢေႃႈ။ ၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ ပူၼ်ႉတီႈႁဝ်းယၢမ်ႈၵႂႃႇပုၵ်ႉၸေႃႇ ၵူႈမိူဝ်ႈၵူႈပွၵ်ႈသေလႄႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ်လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း ၸိုဝ်ႈဝႃႈ သႅင်လၢၼ်ႉၾၢႆႉတွင်ႇ တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇလႆႈတီႈမႄႈသူၺ်ဢေႃႈ တီႈသၢၼ်သူမ်လဵတ်ႉၽြႃးၼရေးသူၼ်းမႁႃႇရၢတ်ႈ ဢေႃႈ သႂ်ႇသုတ်ႉသီၶၢဝ်ၵပ်းသီလႅင်ၶႃႈၼေႃႈ ပေႃႈၸရေး ၶႃႈၼေႃႈ။ သီၶၢဝ်ၵေႃႈလႆႈ သီလႅင်ၵေႃႈလႆႈ လုၵ်ႈၼႃႈ။ ဢေႃႈ ႁဵတ်းႁၢင်ႈႁဵတ်းၽၢင် ယၵ်ႉၸမ်ႈၼႆၶႃႈၼေႃႈ။ ယၵ်ႉမၼ်ႈၸမ်ႈ ၸွင်ႇပႆႇဢွၵ်ႇႁိူၼ်းၵႂႃႇၼေႃႈ။ ဢေႃႈ ယိၼ်းၸူမ်းၶႃႈ ပေႃႈၸရေးၶႃႈ။ မႂ်ႇသုင် ယိၼ်းလီၶႃႈ။ ဢေႃႈ ယူႇလီၵိၼ်ဝၢၼ်ၶႃႈ။ ဢေႃႈ မႂ်ႇသုင်ၶႃႈ ၸဝ်ႈ ၸဝ်ႈ။ ၸူမ်းၸွမ်း ပီႈၼွင်ႉတၢင်းမိူင်းၼၢႆး ပီႈၼွင်ႉတၢင်းတွင်ႇၵျီးၶႃႈ ႁဝ်းၶႃႈၵေႃႈ တႆႈဢဝ်ၶိုၼ်းမိူဝ်ႈၼႆႉဝႃႈ ပေႃႈၸရေး မိူဝ်ႈလိူၼ်ၸဵင်လပ်းၵေႃႈ တႆႈပႅတ်ႈယဝ်ႉဢေႃႈ။ ၸူမ်းသိူဝ်းၸွမ်းၶႃႈ ပီႈၼွင်ႉတၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် မႃးပုၵ်ႈၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇလႆႈၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈ ဝၼ်းထုၼ်း ဢၼ်ဝႃႈၼၼ်ႉၵေႃႈ ၼႂ်းၽွင်းယၢမ်းလိူၼ်ၵမ်မႂ်ႇ မီးတၼင်းၼူၺ်ႇၼေႃႈ။ ဝၼ်းမိူဝ်ႈၽုၵ်ႈၶႃႈ တၼင်းၼူၺ်ႇ ဝၼ်းတိတ်ႉတီႈ 21 လိူၼ်ၵမ်မႂ်ႇ ၶိုၼ်ႈ 2 ၶမ်ႈ တၼင်းလႃႇ ဝၼ်းၸၼ်တီႈ 22 လိူၼ်ၵမ်မႂ်ႇ ၶိုၼ်ႈ 3 ၶမ်ႈ သုၵ်း မိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ လိူၼ်ၵမ်ၼၼ်ႉ တေၵႂႃႇမႂ်ႇ တေၵႂႃႇမူၼ်း ပီတေမႃးၶႃႈ။ ဝၼ်းၸၼေႇ ဝၼ်းသဝ် တီႈ 3 ၶႃႈ ၼႂ်းပီသႃႇသၼႃႇ 2568 ဝႃႇ။ ၵူၺ်းၼႃႇ မိူဝ်ႈၽုၵ်ႈ ပဵၼ်တၼင်းၼူၺ်ႇ ဝၼ်းတိတ်ႉတီႈ 21 လိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၵမ်မႂ်ႇ ၶိုၼ်ႈ 2 ၶမ်ႈ။ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈ မိူင်းထႆး ထႅင်ႈဝၼ်းၼိုင်ႈၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်လႆႈလီၼႃႇ။ ၸိူဝ်းၸႃႉတေပုၵ်ႈၸေႃႇၵူႈၵႆႇ တႆႈတဵၼ်းတၢင်း ဢၢင်ႈၽိူၵ်ႇဢၢင်ႈၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉမိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၼႂ်းဝၼ်းမိူဝ်ႈၽုၵ်ႈၼႆႉ ဢမ်ႇပႆႇလီႁဵတ်း လွင်ႈၸႃႉၸိူဝ်းၼႆႉ တၢၼ်ႇလီငိူင်ႉဝႄႈ ဢမ်ႇဝႃႈမိူင်းတႆးလႄႈ မိူင်းထႆးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ပဵၼ်ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉပဵၼ်ၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈ တေႃႇငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼႆႉ ပေႃးတေတႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႆႇ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈယူႇလူၺ်ႈတၢင်းယူႇလီ ႁႂ်ႈလႆႈယူႇလူၺ်ႈတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ ၶေႃႈယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇ ၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းၺႃး ၵဵဝ်ႇၸႃႉယဝ်ႉၵေႃႈ ႁႂ်ႈဢွင်ႇပွင်ႇဝႃႈ တီႈလႆႈသူးတွင်းတိူင်ႇ ဢထိထၢၼ်ႇ တီႈလႆႈတႆႈၵူဝ်းၵႆႇ တႆႈတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် တႆႈဢဝ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 20 လိူၼ်ၵမ်မႂ်ႇ ၶိုၼ်ႈၼႂ်းဝၼ်းမိူဝ်ႈၼႆႉၼႆၵေႃႈ ၶႅၼ်းတေႃႈလႆႈၸဵဝ်းႁူပ်ႉထူပ်းၺႃး ၵဵဝ်ႇၸႃႉယဝ်ႉ လႆႈဢွင်ႇပွင်ႇဝႃႈ ၶေႃႈဢထိထၢၼ်ႇၼၼ်ႉ ၸဵဝ်းမျႃႉၸဵဝ်းထွၵ်ႈ မျွၵ်ႈပၼ် ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း လီသေဢွၼ်တွၼ်းသေၵဝ်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ဝၢႆႇၵႂႃႇတၢင်းလႂ်ၵေႃႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်း ဢၼ်ဝႃႈၼၼ်ႉ ယႃႇပေလႆႈတူၵ်းယၢပ်ႇတူၵ်းၽၢၼ် လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇမႂ်ႇသုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႇသျႃႇထွၵ်ႇ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။